ၶႃႈ မႂ်ႇသုင်ၵေႃႈ ၶေႃတင်းမူတ်းတင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၵပ်းသိုပ်ႇပၼ်ဢူၺ်းၵေႃႉၶဝ်ၶႃႈၼေႃႈ ဝႅပ်ႉသၢႆႉႁႃငိုၼ်းမႂ်ႇမႂ်ႇၶႃႈၼေႃႈ လၢႆႉသျႄးၼႆၶႃႈၼေႃႈ။ ဢၼ်ၶဝ်တိုၵ်ႉၸၢႆႇယူႇမိူဝ်ႈလဵဝ်ၼႆႉၼႆၶႃႈၼေႃႈ ၼႆၶႃႈၼႃႇ။ ၼႂ်းဝၼ်းပုၼ်ႉၵေႃႈ ယၢမ်ႈပိၵ်ႉမႃးပွၵ်ႈၵေႃႈၶႃႈ ၵူၺ်းၵႃႈဝႃႈ ၶဝ်ၶိုၼ်းမႃးပိုတ်ႇထႅင်ႈၼႆၶႃႈ ၶိုၼ်းမႃးပိုတ်ႇထႅင်ႈပွၵ်ႈၼိုင်ႈၼႆၶႃႈၼေႃႈ ၼႆၶႃႈၼႃႇ။ ႁဝ်းၶႃႈပဵၼ်ၵူၼ်းသၢႆၾရီးၵေႃႈ ႁဵတ်းလႆႈၼႆၶႃႈ ႁဝ်းၶႃႈႁဵတ်းဢမ်ႇလႆႈလူင်းတိုၼ်းၼႆၶႃႈၼေႃႈ။ ႁဝ်းၶႃႈဢမ်ႇလူင်းတိုၼ်း ႁဝ်းၶႃႈထွၼ်ငိုၼ်းလႆႈၼႆၶႃႈၼေႃႈ ၼႆၶႃႈၼႃႇ။ ၼႂ်းလၢႆးၸႂ်ႉၵၢၼ်မၼ်းၵေႃႈ တေမိူၼ်ဝႅပ်ႉသၢႆႉဢၼ်ၶႃႈယၢမ်ႈၵပ်းသိုပ်ႇပၼ်ဢူၺ်းၵေႃႉၶဝ်ၵႂႃႇၼၼ်ႉၵူၺ်းၼႆၶႃႈၼေႃႈ ၼႆၶႃႈၼႃႇ။ ၼႆၶႃႈၼေႃႈ ဢၼ်ၶႃႈႁဵတ်းလႆႈမႃး ၶႃႈႁဵတ်းလႆႈ 498 ဝၢတ်ႇၶႃႈၼေႃႈ ၼႆၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတိတ်ႉၶႃႈၼေႃႈ ပဵၼ်ဝၼ်းယုတ်း ပိူၼ်ႈၵေႃႈဢမ်ႇထွၼ်ပၼ်ၼႆၶႃႈၼေႃႈ။ ပေႃးၶဝ်ဝႃႈတေလႆႈထွၼ်ဝၼ်းၸၼ်ထိုင်ဝၼ်းသုၵ်းၶႃႈၼေႃႈ ၶဝ်ဝႃႈၼေႃႈ။ တေထိုင်ဝၼ်းသုၵ်းၵူၺ်းၼႆၶႃႈၼေႃႈ ၶႃႈယၢမ်ႈထွၼ်မၼ်းၶႃႈၼေႃႈ။ ပေႃးၶႃႈထွၼ်မိူဝ်ႈၼႆႉ ၶဝ်တေဢမ်ႇႁပ်ႉၼႆၶႃႈၼေႃႈ။ မိူဝ်ႈဢွၼ်တၢင်းၶဝ်ဝႃႈတေလႆႈထွၼ် 500 တီႈတႅမ်ႇမၼ်းၼႆၶႃႈၼေႃႈ။ ၵူၺ်းၵႃႈ ၶဝ်ၶိုၼ်းမႃးဢပ်ႉတဵတ်ႉထႅင်ႈ မိူဝ်ႈဝႃးၼႃႇ မိူဝ်ႈဝႃး ၶမ်ႈဝႃးၶႃႈၼႃႇ ၶဝ်ဝႃႈထွၼ်ၶမ်ႈတႅမ်ႇ 100 ၼႆၶႃႈၼေႃႈ ၼႆၶႃႈၼႃႇ ၼႆၶႃႈၼေႃႈ။ ၼႂ်းတိုၵ်းတီႈထွၼ်ငိုၼ်းၼႆၶႃႈၼႃႇ ၼႆၶႃႈၼေႃႈ တေမီး ၼႆၶႃႈၼႃႇ 100 ၶႃႈၼေႃႈ။ ဝၼ်းၼၼ်ႉ မိူဝ်ႈသိုၼ်းဝၼ်းတိုၵ်ႉပဵၼ် 500 ၶႃႈၼေႃႈ ၶမ်ႈတႅမ်ႇသုတ်း 500 ၼႆၶႃႈၼေႃႈ ၼႆၶႃႈၼႃႇ ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးလၢႆးလဵၼ်ႈမၼ်းၼႆၶႃႈၼေႃႈ။ ႁဝ်းၶႃႈလၢႆးလဵၼ်ႈမၼ်းၵေႃႈ ဢမ်ႇယၢပ်ႇၶႃႈၼႃႇ။ ၵမ်းၶႃႈတေဢွၵ်ႇႁႂ်ႈၵေႃႈ ၶႃႈတေၶိုၼ်းမႄးၶဝ်ႈၼႄၶႃႈၼေႃႈ။ လၢႆးလဵၼ်ႈမၼ်းၶႃႈၼေႃႈ။ ၵမ်းၶႃႈၼႃႇ ၶႃႈတေႁႃ ဢၼ်ၶႃႈလႆႈႁဵတ်းဝႆႉၼႆၶႃႈၼေႃႈ၊ ဢၼ်ၶႃႈလႆႈႁဵတ်းဝႆႉ ဢၼ်လိူဝ်မၼ်းၼၼ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢူၺ်းၵေႃႉၶဝ်ၵေႃႈ သႂ်ႇမၢႆၽူင်းၶႃႈၼေႃႈ၊ မၢႆၽူင်း မၢႆပၢတ်ႉသပွတ်ႉၵေႃႈ ၶဝ်တဵၵ်းၶဝ်ႈၵႂႃႇၼႆၶႃႈၼႃႇ၊ ဢၼ်ၼႆႉၶႃႈၼႃႇ တဵၵ်းၶဝ်ႈၵႂႃႇၶႃႈၼေႃႈ။ ၶႃႈ ၶႃႈၼေႃႈ တေၶဝ်ႈမႃးၼႃႈၼႆႉၶႃႈၼေႃႈ။ ပေႃးၶဝ်ႈမႃးၼႃႈၼႆႉၼႆၵေႃႈ ဢူၺ်းၵေႃႉၶဝ်ၵေႃႈ မႃးလိူၵ်ႈတီႈၼႆႈၶႃႈၼေႃႈ။ ပေႃးဢူၺ်းၵေႃႉၶဝ်ဢဵၼ် တိၵ်ႉတွၵ်ႉၼႆၵေႃႈ ဢဝ်လိူၵ်ႈဢဝ် တိၵ်ႉတွၵ်ႉၼႆၵေႃႈ ၵေႃႈၶႃႈဢမ်ႇဢဵၼ်ၼႆၶႃႈၼေႃႈ။ ၶႃႈတေလိူၵ်ႈဢဝ် ယူႇထုပ်ႉၼႆၶႃႈၼႃႇ။ ယူႇထုပ်ႉၼႆႉၼႆၶႃႈၼေႃႈ ႁဝ်းၶႃႈၵေႃႈမႃးလိူၵ်ႈဢဝ်ၼႆၶႃႈၼေႃႈ။ ၼႆၶႃႈၼေႃႈ သၢႆၾရီးတေလႆႈဢဝ်ၶွင်ႉၼႆႉၼႆၶႃႈၼေႃႈ။ ပေႃးၶႃႈပဵၼ်ပႅပ်ႇလူင်းတိုၼ်း ပဵၼ်ၼႆၼႆၶႃႈၼေႃႈ ၶႃႈၵေႃႈလိူၵ်ႈၼႆၶႃႈၼေႃႈ။ ၼႆယဝ်ႉၵေႃႈမႃးႁပ်ႉၵၢၼ်ၶႃႈၼႃႇ လၢႆးလဵၼ်ႈမၼ်းၶႃႈၼေႃႈ။ ၵေႃႈမႃးႁပ်ႉ တဵၵ်းႁပ်ႉပဵၼ်ၼႆၶႃႈၼေႃႈ တဵၵ်းႁပ်ႉ ႁပ်ႉၵႂႃႇၶႃႈၼေႃႈ ႁပ်ႉၵႂႃႇၼႆၶႃႈၼႃႇ တဵၵ်းၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတဵၵ်းႁူၼ်လင်ၶိုၼ်းၶႃႈၼေႃႈ။ ႁူၼ်လင်ၶိုၼ်းယဝ်ႉၵေႃႈ မႃးတဵၵ်းတီႈပဵၼ်ႁၢင်ႈငၢၼ်းဝႃႈၼႆၶႃႈၼေႃႈ ၼႆၶႃႈၼႃႇ ထႅင်ႈမႄႈငၢၼ်းဝႃႈၼႆၶႃႈၼႃႇ ပဵၼ်ႁၢင်ႈၶိတ်ႇမၢၼ်ႇဝႆႉၶႃႈၼႃႇ။ ယဝ်ႉၵေႃႈမႃးတဵၵ်းပိုတ်ႇလိင်ႉၼႆၶႃႈၼႃႇ ပိုတ်ႇလိင်ႉၼႆၶႃႈၼေႃႈ ၼႆၶႃႈၼေႃႈ။ ပိုတ်ႇလိင်ႉမၼ်းမိူၼ်ၶႃႈယၢမ်ႈၼႄဢူၺ်းၵေႃႉၶဝ်ၵႂႃႇၼႆ ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၶႃႈၼေႃႈ တေမႃးၸိူင်ႉၼႆၶႃႈၼႃႇ။ ၵေႃႈၶႃႈၵေႃႈ ဢၼ်ၼႆႉတႄႉ ၶႃႈလႆႈတဵၵ်းဝႆႉပၼ်ၼေႃႈၶႃႈၼေႃႈ။ ဢၼ်ၼႆႉၶႃႈတေၶႅပ်းၼႃႈၸွႆးၼႆၶႃႈၼေႃႈ။ ၼႆၶႃႈၼေႃႈ ၶႃႈလႆႈတိတ်းတၢမ်းဝႆႉပၼ်ယဝ်ႉၼႆၶႃႈၼေႃႈ။ ၼႆၶႃႈၼေႃႈ ယဝ်ႉၵေႃႈမႃးသူင်ႇၶႅပ်းႁၢင်ႈမၼ်းပၼ်ႁႂ်ႈၼႆၶႃႈၼေႃႈ။ ႁဝ်းၶႃႈႁဵတ်းၵႂႃႇယဝ်ႉၼေႃႈ ႁဝ်းၶႃႈၵေႃႈသူင်ႇၶႅပ်းႁၢင်ႈ ႁဝ်းၶႃႈပေႃႉၼႃႈမၼ်းၶိုၼ်းယဝ်ႉ ၶိုၼ်းသူင်ႇပၼ်ႁႂ်ႈၼႆၶႃႈၼေႃႈ ႁႂ်ႈၼႆၶႃႈၼေႃႈ။ ၼႆၶႃႈၼေႃႈ မၼ်းတိုၵ်ႉပၼ်ႁႂ်ႈၶႃႈၵေႃႈႁႃထႅင်ႈၼႆၶႃႈၼေႃႈ။ ၶႃႈၼေႃႈ။ မၼ်းၵေႃႈ ဢူၺ်းၵေႃႉၶဝ်မီးၶႅပ်းႁၢင်ႈၸိူင်ႉႁိုဝ်ၼႆၵေႃႈ ဢဝ်သူင်ႇၵႂႃႇပၼ်ၵေႃႈလႆႈၶႃႈၼေႃႈ။ မၼ်းၵေႃႈတေလႆႈယူႇၼႆၶႃႈၼေႃႈ။ ၼႆၶႃႈၼႃႇ ၼႆၶႃႈၼေႃႈ။ 1 ဝၼ်း ပေႃးႁဝ်းၶႃႈႁဵတ်းသၢႆၾရီး ႁဝ်းၶႃႈတေလႆႈဝၼ်း 24 ဝၢတ်ႇၶႃႈၼေႃႈ။ 1 ဝၼ်းၶႃႈၼႃႇ လႆႈဝၼ်း 24 ဝၢတ်ႇ။ ပေႃးႁဝ်းၶႃႈၶႂ်ႈလႆႈၼမ်ၼႆၵေႃႈ ႁဝ်းၶႃႈၵေႃႈတေလႆႈပၢမ်ႉၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈတေလႆႈမီးၵူၼ်းၼၼ်ႉၶႃႈၼႃႇ ၵူၼ်းမႃးသမၵ်ႉလိင်ႉႁဝ်းၶႃႈၼေႃႈ။ ပေႃးၶႃႈၶႂ်ႈလႆႈဝၼ်းၼမ်ၼမ်ၶႃႈၼႃႇ ႁဝ်းၶႃႈတေလႆႈႁဵတ်း မၼ်းၵေႃႈႁဵတ်းဢွင်ႇၵူၺ်းၵေႃႈလႆႈၶႃႈၼေႃႈ။ ၼႆၶႃႈၼေႃႈ 64 ဝၢတ်ႇၶႃႈၼေႃႈ ၶႃႈတေႁဵတ်း ၶႃႈတေသူင်ႇထႅင်ႈဢၼ်ၶႃႈၼေႃႈ။ ဢၼ်ၼႆႉႁဝ်းၶႃႈဢမ်ႇၵပ်းသိုပ်ႇပၼ်ဢူၺ်းၵေႃႉၵေႃႈ ႁဝ်းၶႃႈၵေႃႈထွၼ်ငိုၼ်းလႆႈမိူၼ်ၵၼ်ၶႃႈၼေႃႈ။ ဢမ်ႇတွင်ႈလႆႈၵပ်းသိုပ်ႇၶႃႈၼေႃႈ။ ပေႃးၶႃႈၶႂ်ႈလႆႈငိုၼ်းၼမ်ၵူၺ်းၶႃႈၼေႃႈ။ ပေႃးၶႃႈၶႂ်ႈလႆႈႁႂ်ႈမၼ်းလႆႈၼမ်ၼမ် လႆႈဝၼ်းၼမ်ၼမ် ႁဝ်းၶႃႈၵေႃႈၵပ်းသိုပ်ႇပၼ်ႁႂ်ႈငၢႆႈၶႃႈၼေႃႈ။ ၼႆၶႃႈၼႃႇ ဢမ်ႇၵပ်းသိုပ်ႇၵေႃႈ ႁဝ်းၶႃႈၵေႃႈႁဵတ်း လဵၼ်ႈၼႆႉၵေႃႈ ႁဝ်းၶႃႈၵေႃႈထွၼ်လႆႈယူႇၶႃႈၼႃႇ။ ၼႆၶႃႈၼေႃႈ လႆႈ 72 ဝၢတ်ႇယဝ်ႉၶႃႈၼႃႇ။ ၼႆၶႃႈ ႁဵတ်းၼႆၶႃႈၼေႃႈ။ ၼႆၶႃႈၼေႃႈ 24 ဝၢတ်ႇၶႃႈၼႃႇ။ လၢႆးလႆႈမိူဝ်ႈၼႆႉၶႃႈၼႃႇ။ ၼႆၶႃႈ လၢႆးလႆႈတင်းမူတ်း 72 ဝၢတ်ႇၶႃႈၼေႃႈ။ ဢၼ်ၼႆႉပဵၼ်ထႅင်ႈဢၼ်ၼိုင်ႈၶႃႈၼႃႇ။ ၶႃႈမႃးၼႄ ၼႆၶႃႈၼေႃႈ ငၢႆႈငၢႆႈၶႃႈၼေႃႈ။ လၢႆးလဵၼ်ႈမၼ်းၵေႃႈ မီးၵႃႈၼႆႉၼိုင်ႈၵူၺ်းၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈ ၵမ်းၼႆႉ ႁဝ်းၶႃႈမႃးလၢႆးသမၵ်ႉမၼ်းၶႃႈၼေႃႈ။ လၢႆးသမၵ်ႉမၼ်းၼႆႉ ႁဝ်းၶႃႈၵေႃႈတဵၵ်းဢွၵ်ႇၵႂႃႇၶိုၼ်းၶႃႈၼႃႇ။ တဵၵ်းဢွၵ်ႇၵႂႃႇၼႆၶႃႈၼႃႇ။ ပေႃးၶႃႈလၢႆးသမၵ်ႉမၼ်းၼႆၶႃႈၼႃႇ တဵၵ်းမႃးတီႈၼႆႈၶႃႈၼႃႇ။ ၵေႃႈၶႃႈတေသမၵ်ႉ ပၼ်းၶျီးမႂ်ႇၶႃႈၼေႃႈ။ ၵမ်းၶႃႈၼႃႈ။ ဢၼ်ၼႆႉၸႂ်ႈၶႃႈ၊ ဢၼ်ၼႆႉပဵၼ်လိင်ႉမၼ်းၶႃႈၼႃႈ။ ၼႆႉၶႃႈၼေႃႈ။ သမၵ်းၼႆႉ မၼ်းယၢပ်ႇၶႃႈၼေႃႈ။ ဢၼ်ၼႆႉၶႃႈၼႃႈ။ တၢင်းၼိူဝ်ၼႆႉၶႃႈၼေႃႈ၊ တၢင်းၼိူဝ်ၼႆႉ ဢူၺ်းၵေႃႉၶဝ်ၵေႃႈ သႂ်ႇမၢႆၽူင်းၼႆႉၶႃႈၼေႃႈ၊ သႂ်ႇမၢႆၽူင်း ဢူၺ်းၵေႃႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သႂ်ႇမၢႆ ဢၼ်ၼႆႉ သႂ်ႇမၢႆဢၼ်ၶဝ်ၼႄဝႆႉၶႃႈၼေႃႈ၊ 3131 ၼႆႉၶႃႈၼႃႈ။ ယဝ်ႉ ဢၼ်ၼႆႉၵေႃႈ သႂ်ႇမၢႆပၢတ်ႉသပွတ်ႉၼႆႉၶႃႈၼေႃႈ၊ ထႅဝ်ၼႆႉၶႃႈၼႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ သႂ်ႇမၢႆပၢတ်ႉသပွတ်ႉမိူၼ်ၵၼ်ၼႆႉၶႃႈ၊ သႂ်ႇႁႂ်ႈမိူၼ်ၵၼ်ၼႆႉၶႃႈၼေႃႈ။ ၵမ်းၶႃႈၼႃႈ။ ယဝ်ႉၵေႃႈ တၢင်းတႂ်ႈၼႆႉ ႁဝ်းၶႃႈဢမ်ႇလႆႈသႂ်ႇသင်ၶႃႈၼေႃႈ၊ မၼ်းၵေႃႈတေသႂ်ႇမႃးပၼ်ဢေႃးတူဝ်ႇၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် တဵၵ်းလိင်ႉၶႃႈ ဢၼ်ၶႃႈတမ်းဝႆႉပၼ်တီႈတႂ်ႈၼႆႉၶႃႈၼေႃႈ၊ မၼ်းၵေႃႈတေၶဝ်ႈမႃးပၼ်ဢေႃးတူဝ်ႇၶႃႈၼေႃႈ ၼႆၶႃႈၼေႃႈ။ ႁဝ်းၶႃႈလႆႈသႂ်ႇမၢႆၽူင်း ယဝ်ႉၵေႃႈ မၢႆဢၼ်ၶဝ်ပၼ်ႁဝ်းၶႃႈမႃး 7761 ၼႆႉ ယဝ်ႉၵေႃႈ သႂ်ႇမၢႆပၢတ်ႉသပွတ်ႉႁဝ်းၶႃႈ ယဝ်ႉၵေႃႈ ၶဝ်ႈၵႂႃႇလႆႈၶႃႈၼေႃႈ။ ၼႆၵူၺ်းၶႃႈၼေႃႈ။ ဢၼ်ၼႆႉ ပေႃးဢူၺ်းၵေႃႉၶဝ် ၵႂႃႇၶဝ်ႈၼႂ်းတဵၵ်းလိင်ႉ ၵႂႃႇတႅမ်ႈႁႃၼႂ်းၵူးၵိူဝ်ႇၼႆၵေႃႈ ၶဝ်ႈၼႆၵေႃႈ ဢူၺ်းၵေႃႉၶဝ် တေလႆႈႁႃမၢႆ ဢူၺ်းၵေႃႉမႃးသႂ်ႇတီႈၼႆႈၶႃႈၼေႃႈ။ ပေႃးဢမ်ႇမီးမၢႆဢၼ်ၼၼ်ႉၵေႃႈ မၼ်းၵေႃႈၶဝ်ႈဢမ်ႇလႆႈၼႆၶႃႈၼေႃႈ။ ၼႆၶႃႈၼႃႈ။ ပေႃးဝႃႈယင်းၵေႃႈ တဵၵ်းလိင်ႉၶဝ် ၶဝ်ႈၵႂႃႇၵေႃႈလႆႈၼႆၶႃႈၼေႃႈ။ ၼႆၶႃႈၼႃႈ။ ၼႆၶႃႈၼႃႈ။ ၼႆၶႃႈၼေႃႈ။ လႆႈသမၵ်းၵေႃႈ မီးၵႃႈၼႆႉၼိုင်ႈၵူၺ်းၼႆၶႃႈၼေႃႈ။ ပေႃးသမၵ်းၶဝ်ႈၵႂႃႇယဝ်ႉၵေႃႈ တေမိူၼ်ၶႃႈၼႆႉ မိူၼ်ၵၼ်ၼႆၶႃႈၼေႃႈ။ မၼ်းၵေႃႈတေမႃးၼႃႈၼႆႉၶႃႈၼေႃႈ။ ယဝ်ႉၵေႃႈတေမႃးၺႃးၼႃႈၼႆႉၵမ်းလဵဝ်ၶႃႈၼေႃႈ။ ၼႆၶႃႈၼေႃႈ။ လၢႆးလဵၼ်ႈ လၢႆးသမၵ်းမၼ်းၵေႃႈ မီးၵႃႈၼႆႉၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ်လဵၼ်ႈတဵမ်ယဝ်ႉၼႆၵေႃႈ ႁဝ်းၶႃႈတေမႃးထွၼ်ငိုၼ်းၼႆၵေႃႈ တဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ ၼႆၶႃႈၼႃႈ။ ထွၼ်ၼႃႈၶႃႈ။ ၶႂ်ႈတိူမ်းငိုၼ်းၼႆၵေႃႈ တိူမ်းငိုၼ်းၶႃႈၼေႃႈ။ ၼႆၶႃႈၼေႃႈ။ ထွၼ်ငိုၼ်းၼႆၶႃႈၼေႃႈ။ ၼႆၶႃႈၼႃႈ။ ၼႆႉ ဢၼ်ၼႆႉ မၼ်းပႆႇလႆႈၶျႅၵ်ႉပၼ်းၶျီးမၼ်းၼႆၶႃႈၼေႃႈ။ ၼႆၶႃႈၼႃႈ။ ပေႃးၶႃႈၶႂ်ႈၶျႅၵ်ႉၼႆၵေႃႈ ၵမ်းၶႃႈၼႃႈ။ ၶႃႈတေၶျႅၵ်ႉ ၶႃႈတေၼႆႉ တေၶျႅၵ်ႉပၼ်းၶျီးမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႆၶႃႈၼႃႈ။ ၼႆၶႃႈၼေႃႈ။ ၶျႅၵ်ႉပၼ်းၶျီးၼႂ်းၼႆႉၼႆၶႃႈၼေႃႈ။ ၼႆၶႃႈၼႃႈ။ ၼႆၶႃႈၼႃႈ။ ၶႃႈၼေႃႈ။ ၼႆၶႃႈၼေႃႈ။ ဢၼ်ၼႆႉၵေႃႈ သႂ်ႇၸိုဝ်ႈတႄႉႁဝ်းၶႃႈၼေႃႈ။ သႂ်ႇၸိုဝ်ႈတႄႉႁဝ်း ယဝ်ႉၵေႃႈ သူင်ႇၵႂႃႇၶႃႈၼႃႈ။ သႂ်ႇၸိုဝ်ႈတႄႉႁဝ်းတီႈၼႆႈၶႃႈၼႃႈ။ သႂ်ႇၸိုဝ်ႈတႄႉႁဝ်းၼႆၶႃႈၼေႃႈ။ ၼႆၶႃႈၼႃႈ။ ၸိုဝ်ႈႁဝ်းၶႃႈဝႃႈႁိုဝ်ၼႆၶႃႈၼေႃႈ။ ႁႂ်ႈမၼ်းမိူၼ်ၵၼ်ၼႂ်းပၢၼ်ႇႁဝ်းၶႃႈၼၼ်ႉၶႃႈၼႃႈ။ ဢၼ်ၼႆႉၶႃႈၼေႃႈ။ သႂ်ႇမၼ်း ႁႂ်ႈမၼ်းမိူၼ်ၵၼ်ၼႆၶႃႈ။ ပေႃးဝႃႈမိူၼ်ၵၼ် ၶဝ်ၵေႃႈတေဢူၼ်းငိုၼ်းပၼ်ႁဝ်းၶႃႈၼေႃႈ။ သႂ်ႇမိူၼ်ၵၼ် ႁဝ်းၶႃႈသႂ်ႇဝႆႉတီႈပၢၼ်ႇၼၼ်ႉၵေႃႈ သူင်ႇ တဵၵ်းသူင်ႇၼႆၶႃႈၼေႃႈ။ ၵေႃႈယဝ်ႉၵႂႃႇယဝ်ႉၶႃႈၼႃႈ။ ပေႃးယဝ်ႉၵႂႃႇၵေႃႈ ၶဝ်တေႁႂ်ႈႁဝ်းၶႃႈသႂ်ႇမၢႆပၼ်းၶျီး ယဝ်ႉၵေႃႈ သႂ်ႇၸိုဝ်ႈပၼ်းၶျီးယဝ်ႉၶႃႈၼႃႈ။ ၼၼ်ႉၶႃႈၼေႃႈ။ ၼၼ်ႉၶႃႈၵေႃႈသႂ်ႇၶႃႈၼႃႈ။ ၵမ်းၶႃႈတေတဵၵ်းသႂ်ႇ ၸၢမ်းသႂ်ႇၼႆၶႃႈၼေႃႈ။ ၼင်ႇဝႃႈ ၶႃႈတေသႂ်ႇဝႃႈ ဢွၵ်ႇၼႆၵွၼ်ႇၶႃႈၼေႃႈ။ သႂ်ႇတူဝ်လဵၵ်ႉၶႃႈၼေႃႈ။ ၶႃႈၼေႃႈ။ ၶႃႈၼေႃႈ။ ၼႆၶႃႈၼေႃႈ။ ၼႆၶႃႈၼေႃႈ။ မၼ်းတေၶဝ်ႈမႃးၼႃႈၼႆႉၶႃႈၼေႃႈ။ မၼ်းတေ ဢဝ်ၼႂ်းၵေႃႉၶဝ် ၶဝ်ႈမႃးၼႃႈၼႆႉၼႆၶႃႈၼေႃႈ။ ၼႆၶႃႈၼေႃႈ။ လဵၵ်ႈၶျီးပၼ်းၶျီးၼႆၶႃႈၼေႃႈ။ သႂ်ႇလဵၵ်ႈပၼ်းၶျီးၶႃႈၼေႃႈ။ ၼႆၶႃႈၼေႃႈ။ သႂ်ႇလဵၵ်ႈပၼ်းၶျီး ယဝ်ႉၵေႃႈ ၼႆႉသမ်ႉသႂ်ႇၸိုဝ်ႈပၼ်းၶျီးႁဝ်းၶႃႈ ဢၼ်ပဵၼ်ၸိုဝ်ႈပၼ်းၶျီးႁဝ်းၶႃႈ ပဵၼ်ပၼ်းၶျီးလႂ်ၶႃႈၼေႃႈ။ ပဵၼ်ၵသိၵွၼ်းၶႃႈ ပဵၼ်ၵူၼ်းထႆးၶႃႈၼႆၵေႃႈ ၼၼ်ႉၵေႃႈသႂ်ႇတီႈၼႆႈၵၼ် လႆႈသႂ်ႇၼႆၵေႃႈ တဵၵ်းၼႆၶႃႈၼႃႈ။ တဵၵ်းၼႆၵေႃႈ ယဝ်ႉၵႂႃႇၶႃႈၼေႃႈ။ ႁဝ်းၵေႃႈၶျႅၵ်ႉလႆႈယဝ်ႉၼႆၶႃႈၼေႃႈ။ သႂ်ႇမၢႆပၼ်းၶျီး သႂ်ႇၸိုဝ်ႈပၼ်းၶျီး ၸိုဝ်ႈတႄႉၶႃႈ လႆႈၶႃႈၼေႃႈ။ ၼႆၶႃႈၼေႃႈ လႆႈၶျႅၵ်ႉမၼ်းၼႆၶႃႈၼေႃႈ။ ယဝ်ႉၵေႃႈ မႃးသႂ်ႇထႅင်ႈ တွၼ်ႈတႃႇႁဝ်းၶႃႈ ထွၼ်ငိုၼ်းၶႃႈၼေႃႈ။ ႁဝ်းၶႃႈမႃးသႂ်ႇရႁတ်ႉၼႆၶႃႈၼႃႈ။ ၼႆၶႃႈၼေႃႈ။ သႂ်ႇရႁတ်ႉထွၼ်ငိုၼ်းၶႃႈၼေႃႈ။ ၼႆၶႃႈ။ ဢၼ်ၼႆႉ ဢၼ်တၢင်းၼိူဝ်ၼႆႉ သႂ်ႇရႁတ်ႉ ၼႆၶႃႈၼေႃႈ။ သႂ်ႇမၢႆပၢတ်ႉသပွတ်ႉ ဢၼ်ႁဝ်းၶႃႈတေထွၼ်ငိုၼ်း မိူဝ်ႈႁဝ်းၶႃႈတေထွၼ်ငိုၼ်းၶႃႈၼေႃႈ။ ဢၼ်လီသိုဝ်ႈပိူၼ်ႈၼႆႉ သႂ်ႇမိူၼ်ပၢတ်ႉသပွတ်ႉ ဢၼ်ႁဝ်း မိူဝ်ႈႁဝ်းၶႃႈၶဝ်ႈမႃးၼၼ်ႉၶႃႈၼေႃႈ။ တၢင်းၼိူဝ်ၼႆႉ သႂ်ႇမၢႆပၢတ်ႉသပွတ်ႉ ပဵၼ်ႁူၵ်းတူဝ်ၶႃႈၼေႃႈ။ သႂ်ႇႁႂ်ႈမိူၼ်ၵၼ်တင်း မၢႆၶဝ်ႈမႃးၵေႃႈ မိူၼ်ၵၼ်ၶႃႈ ပဵၼ်သင်ၶႃႈၼေႃႈ။ ဢၼ်တၢင်းတႂ်ႈၼႆႉသမ်ႉ သႂ်ႇမၢႆပၢတ်ႉသပွတ်ႉ မိူဝ်ႈၶႃႈၶဝ်ႈမႃးၼႃႈမၼ်းၶႃႈၼေႃႈ။ သႂ်ႇတၢင်းတႂ်ႈၼႆႉၶႃႈၼႃႈ။ တၢင်းၼိူဝ်ၼႆႉ သႂ်ႇမၢႆပၢတ်ႉသပွတ်ႉ မိူဝ်ႈၶႃႈတေထွၼ်ငိုၼ်းၼႆႉၶႃႈၼေႃႈ။ ၶႃႈသႂ်ႇဝႃႈၵေႃႈ သႂ်ႇၶႃႈၼေႃႈ။ ၼႆႉၶႃႈၼႃႈ။ ယဝ်ႉၵေႃႈ တဵၵ်းသူင်ႇၼႆႉၶႃႈၼေႃႈ။ ၼႆႉၶႃႈၼႃႈ။ လၢႆးၶျႅၵ်ႉပၼ်းၶျီးလႄႈ လၢႆးသႂ်ႇမၢႆပၢတ်ႉသပွတ်ႉ သူင်ႇငိုၼ်း မၼ်းမီးၵႃႈၼႆႉၶႃႈၼႃႈ။ ၼႆႉၶႃႈၼႃႈ။ ၵေႃႈၼႆႉပဵၼ်ယဝ်ႉတူဝ်ႈၵႂႃႇယဝ်ႉၼႆၶႃႈၼေႃႈ။ ၶႃႈ ပေႃးဝႃႈ ဢူၺ်းၵေႃႉၶဝ် ဢဵၼ်ပွင်ႇၸႂ်ၼႆၶႃႈ ထၢမ်ၶဝ်ႈမႃးလႆႈ တီႈၼႂ်းၶွမ်ႇမႅၼ်ႉလႆႈၼႆၶႃႈၼေႃႈ။ ၼႆၶႃႈၼႃႈ။ တွၼ်ႈတႃႇၸိူဝ်းဢူၺ်းၵေႃႉၶဝ် ယူႇတီႈၼႂ်းမိူင်းထႆးၼႆၶႃႈၼေႃႈ။ ပေႃးဝႃႈ ၶႂ်ႈမီးလၢႆးလႆႈၽိူမ်ႉၼႆၶႃႈ ဢၼ်ၼႆႉၶဝ် ပေႃးၶႂ်ႈႁဵတ်းၶႃႈၼေႃႈ ၶဝ်မီးမၵ်းၶၼ်ဝၼ်းမၼ်းၶႃႈၼႃႈ။ ဢၼ်ၼႆႉၶဝ်ႁဵတ်းမႃး မီး 6 ဝၼ်းၶႃႈၼေႃႈ။ မီးလၢႆဝၼ်းၶႃႈ 6 ဝၼ်း မွၵ်ႈ 6 ဝၼ်း ၸိူဝ်းၼႆႉၶႃႈၼေႃႈ။ ၶဝ်ႁဵတ်းမႃးၶႃႈၼႃႈ 6 ဝၼ်း ၶဝ်ၵေႃႈလႆႈ 400 ပၢႆၶႃႈၼေႃႈ။ ဢၼ်ၼၼ်ႉၶႃႈၼႃႈ မီးမၵ်းၶၼ်ဝႆႉၼႆၶႃႈၼေႃႈ။ ၶႃႈ တွၼ်ႈတႃႇမိူဝ်ႈဝၼ်းၼႆႉ မီးၵႃႈၼႆႉၼိုင်ႈၼႆၶႃႈ။ ပေႃးၶႃႈႁဝ်းထွၼ်ငိုၼ်းမိူဝ်ႈၽုၵ်ႈမႃး ၶႃႈၵေႃႈတေၶိုၼ်းမႃးဢပ်ႉတဵတ်ႉပၼ်ဢူၺ်းၵေႃႉၶဝ်ၼႆၶႃႈၼေႃႈ။ ၶႃႈ ၽၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်းပၼ်ၶွင်ယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၼင်ႇႁိုဝ်လႄႈ တေလႆႈပဵၼ်ႁႅင်းၸႂ်ၼၼ်ႉၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။